ပေႇၵႃး ပေႇၵႃး။ ဢၼ်ၼႆႉၵေႃႈ မႃးႁမ်ႉၸမ်ၼႃႇလၢင်ႉဢႃႈ။ ၵူဝ်ၶဵဝ်။ ႁၢႆၼႄႇလူး။ ၸၢင်ႈဢၼ်ဝူဝ်းပၢႆးမၼ်းႁၢႆၸိူင်ႉၼႆ။ ဝူဝ်းပၢႆးမၼ်းႁၢႆ။ ၼႆၼႆႉ တႆးႁဝ်းၼႆႉ ပိူၼ်ႈဝႃႈ တေႃႇဝၼ်းၼႆႉ လၢႆၶဝ်တီႈၼႆႈ ဝူၼ်ႉၼႃႇ။ ဝႃႈလၢၼ်ၵေႃႈ ဝႃႈမၼ်းၼႆႉ ၼႆႉ ဝူၼ်ႉၵႆႉႁၢႆယဝ်ႉၼႃႇ။ ဝႃႈယၢင်ႇ ဝႃႈယၢင်ႇဝႃႈလူး တၢင်းၼႆႉ ဝူၼ်ႉၵႆႉႁၢႆယဝ်ႉ။ တီႈၼႆႈ မႃးၸႂ်ႉဝႆႉၼႃႇ တေမိူင်းပဵၼ်လႅင်းမႃးၼႃႇ။